ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ ၶႃႈၵေႃႈ ဢမ်ႇပေႃးယူႇလီ 7-8 ဝၼ်းၼေႃႈ ဢမ်ႇလႆႈမႃးလူင်းဝီႇတီႇဢူဝ်ႇၶႃႈၼေႃႈ။ လူင်းၵေႃႈပဵၼ်လူင်းဢၼ်ၵဝ်ႇ ထႅင်ႈလွင်ႈၼိုင်ႈၵေႃႈ ၽဵတ်ႉၶႃႈၼေႃႈ ၵွႆၵႂႃႇ ႁူၵ်းၸဵတ်းဢၼ်ၼႃႇ ၶႃႈတူၺ်းတူၺ်း ယွၼ်ႉပိူဝ်ႈသင်လႄႈ ၽဵတ်ႉၵွႆၼႆႉ ၽဵတ်ႉၶႃႈၼႆႉ တေသၢင်ႈၶိုၼ်ႈမႃးသေ ၸိုင်လၢႆးၼႆႉ မၼ်းတေမီးၼမ်ဝႆႉၼေႃႈ။ ဢၼ်ၶႃႈလိုမ်းရႁတ်ႉမၼ်း ႁႂ်ႈဢမ်ႇၶဝ်ႈလႆႈၸၼ်ႉၼႆႉ ၸိူဝ်းၼႆႉၵေႃႈမီးၼေႃႈ။ ဢၼ် လႆႈလိုမ်းရႁတ်ႉႁႂ်ႈ ယဝ်ႉၵေႃႈ မၼ်းထုၵ်ႇရငပ်းၵႂႃႇ 180 ဝၼ်းၼႆႉ ၽိူဝ်ႇလႆႈၶိုၼ်ႈမႃးၵေႃႈ ဢမ်ႇတွင်းရႁတ်ႉ ၸႃႉၵေႃႈ ၸိူဝ်းၼႆႉၼေႃႈ ၵေႃႈဝၼ်းၵေႃႈႁိုင်ဢႃႈ ၶဝ်ႈလႆႈၸိူဝ်းၼႆႉၵေႃႈမီး ၵွႆၵႂႃႇၼမ်တႄႉတႄႉၶႃႈၼေႃႈ။ ဢၼ်ၽူႈတိတ်းတၢမ်းမီးပဵၼ် 7-8 မိုၼ်ႇ ၸိူဝ်းၼႆႉၵေႃႈမီး မီးပဵၼ် 60,000 ပၢႆ ၸိူဝ်းၼႆႉၵေႃႈမီး တင်းသၢမ်ဢၼ်ၼေႃႈ ၵွႆၵႂႃႇ။ ၵွပ်ႈၼၼ်လႄႈ ၶႃႈႁၼ်ၵႂၢမ်းထၢမ်ဢၼ်ၼိုင်ႈ ထၢမ်မႃးၼႂ်းၾဵတ်ႉၶႃႈ ၵူၺ်းၵႃႈ ၶႃႈဢမ်ႇၶႂ်ႈဢဝ်ၶိုၼ်ႈၼေႃႈ။ ပေႃးဢဝ်ၶိုၼ်ႈၼႆ ၵေႃႉဢၼ်ထၢမ်မႃး မီးတၢင်းႁူႉၵေႃႈလီ ဢမ်ႇမီးတၢင်းႁူႉၵေႃႈလီၼႆ မၼ်းၵႂႃႇပိုၼ်ၽႄႈ။ ပေႃးမၼ်းၵႂႃႇပိုၼ်ၽႄႈၼႆ ပီႈၼွင်ႉၸိူဝ်ႉၶိူဝ်းပိူၼ်ႈ တေဢမ်ႇၶႂ်ႈယွမ်းၼေႃႈ။ ပေႃးပီႈၼွင်ႉၸိူဝ်ႉၶိူဝ်းပိူၼ်ႈဢမ်ႇယွမ်းၼႆ ပေႃးပီႈၼွင်ႉၸိူဝ်ႉၶိူဝ်းပိူၼ်ႈဢမ်ႇယွမ်းၼႆ ႁဝ်းဢဝ်လူင်းၵႂႃႇၼႆ ၵမ်းၵူဝ်ၵူၼ်းၸင်းႁဝ်းတေၼမ်ၶိုၼ်ႈၼေႃႈ။ ၵႂၢမ်းထၢမ်ဢၼ်ၼၼ်ႉတႄႉၵေႃႈ ဢမ်ႇႁၢင်ႈႁၢင်ႈၵေႃႈ ၶေႃႈၼိုင်ႈ မၼ်းထၢမ်ဝႃႈ ဝႃႉလႄႈၶႄႇၼႆႉ ပိူၼ်ႈၸွႆႈၵၼ် ယွၼ်ႉသင်လႄႈ တႆးဢမ်ႇၸွႆႈၵၼ်မိူၼ်ပိူၼ်ႈၼႆၶႃႈဝႃႈ ၶေႃႈၼိုင်ႈ။ ၵူၺ်းၵႃႈ ဢမ်ႇၸႂ်ႈၵေႃႉလဵဝ်ၵၼ်ၼႃႇ။ ၶိုၼ်းထၢမ်ထႅင်ႈၵေႃႉၶေႃႈဝႃႈ ထၢမ်ဝႃႈ ပီႈၸႂ်ၸိုၼ်ႈလၢႆး ယွၼ်ႉသင်လႄႈ ပေႃးလူင်းၽဵတ်ႉလူင်းလၢႆးၼႆ ဝႃႈၶႂ်ႈလႆႈတူဝ်တႅၼ်းတိၵ်းတိၵ်းၼႆ မီးၶေႃႈယိူင်းဢၢၼ်းၸိူင်ႉႁိုဝ်ၼႆဝႃႈၼေႃႈ။ ၶႃႈတေၶိုၼ်းတွပ်ႇပၼ် ၶေႃႈမၢႆၼိုင်ႈ ဢွၼ်တၢင်းၵွၼ်ႇၼေႃႈ။ ၶေႃႈမၢႆၼိုင်ႈၼၼ်ႉ မၼ်းၸင်ႇဝႃႉႁေ ၶႄႇႁေ သွင်ၶိူဝ်းၼႆႉ ပိူၼ်ႈပိူင်ႈၵၼ်တင်းတႆးႁဝ်း။ တင်းတႆးႁဝ်းၼႆႉ ၶတ်းၸႂ်ၸွႆႈၸိူင်ႉႁိုဝ်ၵေႃႈလီၼႆ ၶဝ်ဢဝ်ပိူၼ်ႈဝႃႈၵႃႈ မိူၼ်ၼင်ႇပုင်ႇတႅၵ်ႈ ဢၢႆႈၸၢႆးမႃးမိူင်းထႆး ဢၢႆႈၸၢႆးလႆႈ 15,000 ၵူၺ်းၵႃႈ ဢၢႆႈယီႈႁႂ်ႈမႃးမိူင်းထႆး သမ်ႉတိုၵ်ႉႁႃမႃးၵူၺ်း ၵႂၢမ်းထႆးၵေႃႈပႆႇႁူႉ လွင်ႈႁဵၼ်းၸၼ်ႉသုင်ၵေႃႈ ဢမ်ႇပဵင်းဢၢႆႈၸၢႆးၼႆ ႁႂ်ႈၶႂ်ႈလႆႈ 15,000 ၼႆ မၼ်းတေယၢပ်ႇၼႆၼႃႇ။ တွၼ်ႈၼင်ႇ ဢၢႆႈၸၢႆးတင်းလႆႈ 15,000 ၵေႃႈ ၵေႃႉလူဝ်ႇလႆႈ 15,000 ပေႃးပၢတ်ႇၶဝ်ႈမိူင်းႁဝ်းၼႆ ပေႃးဝႃႈဝၼ်းပုင်ႇတႅၵ်ႈငိုၼ်းမၢၼ်ႈမိူဝ်ႈလဵဝ်ၼႆႉၼေႃႈ ႁဝ်းလႆႈဝၼ်း 20,000 ၼႆ ပိူၼ်ႈပၼ် 20,000 ၽဵင်ႇၽိတ်းၼႆ ၵူၺ်းၵႃႈမိူင်းႁဝ်းၼၼ်ႉ ပိူၼ်ႈလႆႈဢိင်လင်ၽင်ၼွင်ႉ ပီႈၼွင်ႉၸိူဝ်ႉၶိူဝ်းႁေ တူၺ်းၼႃႈတူၺ်းတႃ။ ၵူၺ်းၵႃႈ ပေႃးမႃးမိူင်းထႆးၼႆႁႃႉ ပိူၼ်ႈလႆႈတူၺ်းၼႃႈတူၺ်းတႃ ပီႈၼွင်ႉၸိူဝ်ႉၶိူဝ်း ပေႃႈမႄႈ ပိူၼ်ႈတူၺ်းဢဝ်ၽီမိုဝ်း ၸွင်ႇၸဝ်ႈၵဝ်ႇမီးၼမ်ႉၵတ်ႉ ပိူၼ်ႈတူၺ်းဢဝ်ႁႅင်းၼႃႇ။ ၵမ်းၼႆႉ ပေႃးၼႂ်းမိူင်းထႆးလႄႈမိူင်းတႆး မၼ်းပိူင်ႈႁၢင်ႈၵၼ်ၼႃႇ။ လွင်ႈလုၵ်ႈဢွၼ်ႇၵေႃႉၼိုင်ႈ ဢသၢၵ်ႈ 18 19 မၼ်းႁဵတ်းၵၢၼ်ၵတ်ႉဢႃႉ ၼေႃႈ။ ၼႂ်းမိူင်းတႆး ဢသၢၵ်ႈလွၼ်ႉၵေႃႉႁမ်ႉ 35 မၼ်းႁဵတ်းၵၢၼ်ၵတ်ႉၼႆၵေႃႈ ၵႃႈလႆႈပၼ် ၵၢင်တၢၼ်ႇၵၼ် တင်းၵေႃႉဢၼ်ပဵၼ်ၵၢၼ်လႄႈ ဢမ်ႇပဵၼ်ၵၢၼ်လႄႈ ယွၼ်ႉပိူဝ်ႈပဵၼ်ၵူၼ်းၼင်ႇၵၼ် ၵိၼ်ၶဝ်ႈဝၼ်းသၢမ်တႃႇမိူၼ်ၵၼ်ၼႃႇ ပိူၼ်ႈတူၺ်းၸိူင်ႉၼႆ ၼႂ်းမိူင်းတႆးၶႃႈၼေႃႈ။ ပေႃးၼႂ်းမိူင်းထႆးတႄႉၵေႃႈ ပိူၼ်ႈတူၺ်းၼမ်ႉၵတ်ႉၽီမိုဝ်းႁေ ၸင်ႇတေလႆႈပၼ် ယဝ်ႉၵေႃႈ လွင်ႈသိူၵ်ႈသမ်ႇၸဝ်ႈၵႂႃႇၸိူဝ်းၼႆႉၼေႃႈ ပိူၼ်ႈပၼ်ၶၼႅၼ်း။ ၶႂ်ႈဝႃႈတႄႉၵေႃႈ တႃႇတေၸွႆႈၵၼ်ၶိုၼ်းၼႆႉ ပိူၼ်ႈလူဝ်ႇတူၺ်းၼမ်ႉၵတ်ႉ ၸဝ်ႈၵႂႃႇၸိူဝ်းၼႆႉၼေႃႈ။ ၼႂ်းမိူင်းတႆးႁဝ်း ပေႃးႁဝ်းတေၸွႆႈၵူၼ်းမီးၼမ်ႉၵတ်ႉလႄႈသင် တေၸွႆႈၵႂႃႇၼႆ ၶဝ်ၶႂ်ႈႁူႉၶႂ်ႈလႆႈၵႃႈ မၢင်ၸိူဝ်း ပုင်ႇတႅၵ်ႈမႃးသမၵ်းငၢၼ်းၼႃႇလႄႈ တမ်းပႆႇလႆႈႁဵတ်းၵၢၼ်ယၢပ်ႇၵၢၼ်ငၢႆႈ ႁႂ်ႈပေႃးလၢတ်ႈလွင်ႈၵႃႈႁႅင်း ဢမ်ႇလၢတ်ႈတႄႉၵေႃႈ ဢမ်ႇဝႃႈၵေႃႈၼေႃႈ လၢတ်ႈၵႃႈႁႅင်း ႁႂ်ႈမၼ်းၵိုင်ႇငၢမ်ႇၵၼ်တင်းဢၼ် ႁဝ်းႁဵတ်းလႆႈၸႃႉၵႂႃႇၸိူဝ်းၼႆႉၵႂႃႇ။ ၶႂ်ႈဝႃႈတႄႉၵေႃႈ ပုင်ႇတႅၵ်ႈၼႂ်းမိူင်းထႆး ပိူၼ်ႈပၼ် 370 ၼႆႉ ပိူၼ်ႈၵေႃႈပၼ်လႆႈၵႃႈႁႅင်းၶၼ်တမ်ႇ 370 ၵႃႈ။ ၵေႃႉဢၼ်ၼၼ်ႉ မၼ်းမႃးယူႇႁိုင် ယူႇလႆႈ 2-3 ပီ မၼ်းမေႃၵူႈလွင်ႈ မၼ်းႁူႉၵူႈလွင်ႈ မၼ်းၶတ်းၸႂ်ႁဵတ်းၵၢၼ်ၼႆႉ တၢၼ်ႇသွင်ၵေႃႉႁဵတ်းၼႆႉ ပိူၼ်ႈပၼ် 500။ ၵမ်းၼႆႉ ၸဝ်ႈၵဝ်ႇၵေႃႈတိုၵ်ႉမႃးယူႇ ၵေႃႈၸဝ်ႈၵဝ်ႇသမ်ႉမေႃၵၢၼ်တၢၼ်ႇပိူၼ်ႈၼႆႉ ႁမ်ႉၶႂ်ႈလႆႈ 500။ မၢင်မဵဝ်းၸဝ်ႈၵဝ်ႇမေႃၵေႃႈ ၶတ်းၸႂ်ၶိၼ်မေႃၼႃႇ တေမႃးလၢတ်ႈၼႄလွင်ႈၸိူဝ်းၼႆႉၼေႃႈ။ မၢင်ၸိူဝ်းၼႆႉ ဢမ်ႇႁူႉၼမ်ႉၵတ်ႉတူဝ်ၸဝ်ႈၵဝ်ႇ ယုၵ်ႉတူဝ်ယၢင်ႇၼေႃႈ ဢဝ်သူင်ႇလုၵ်ႈၶဝ်မႃးမိူင်းထႆး လုၵ်ႈၶဝ်ယၢမ်ႈယူႇမိူင်းတႆးတႄႉ ဢသၢၵ်ႈ 14 15 တႄႉၵေႃႈ ပိူၼ်ႈၸႂ်ႉၵၢၼ်ၵၼ်လႆႈ ၸွႆႈၵၼ်လႆႈ။ ပေႃးမႃးမိူင်းထႆးၼႆႉ ပိူင်မၼ်းလႆႈ ဢသၢၵ်ႈလႆႈၼႆၵေႃႈ ၶႂ်ႈၵႂႃႇႁႂ်ႈႁဵတ်းၵၢၼ်ၸႃႉၵႂႃႇၸိူဝ်းၼႆႉ။ ပေႃးပဵၼ်မိူင်းထႆးၶဝ် ႁွင်ႉ วุฒิภาวะไม่มี ၼႆႉ တႃႇတေတႅပ်းတတ်းႁင်းၵူၺ်း ၵႂၢမ်းပဵၼ်တူဝ်ၶွင်ၸဝ်ႈၵဝ်ႇ ပႆႇပဵၼ်လႆႈၼႆႉ ၸႃႉၵႂႃႇၸိူဝ်းၼႆႉ မၼ်းပႆႇမီးၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႂ်ႈလၢတ်ႈတႄႉၵေႃႈ ၶိူဝ်းပိူၼ်ႈႁေ ၶိူဝ်းႁဝ်း တႃႇတေၸွႆႈၵၼ်ၼၼ်ႉ ပိူၼ်ႈၵေႃႈၵိုင်ႇငၢမ်ႇၸွႆႈလႄႈ ပိူၼ်ႈၸင်ႇၸွႆႈၼေႃႈ။ ၶိူဝ်းႁဝ်းၵေႃႈမီးယူႇ ဢၼ်ၸွႆႈၵၼ် ဢၼ်ၵိုင်ႇငၢမ်ႇၸွႆႈလႄႈ ၸင်ႇၵွႆႈၸွႆႈ။ ၵူႈၵေႃႉၵူႈၸွႆႈၵႂႃႇၼႆ မၼ်းပဵၼ်ၵႂႃႇဢမ်ႇလႆႈၼေႃႈ။ ၶႃႁဝ်းၵေႃႉလဵဝ် ႁဝ်းၸုၵ်းၼိူဝ်လမ်းၶႅင်ႈလမ်းၶႃႁဝ်း တမ်းပႆႇလႆႈ ႁဝ်းတေႁႂ်ႈပိူၼ်ႈမႃးၸုၵ်းၼိူဝ်လမ်းၶႅင်ႈလမ်းၶႃႁဝ်းၼႃႇ မၼ်းပဵၼ်ၵႂႃႇဢမ်ႇလႆႈၼႆ။ ၵွပ်ႈၼၼ်လႄႈ ၶႂ်ႈတွပ်ႇပၼ် ဢၼ်ဝႃႉၶဝ် ၶႄႇၶဝ် ၶဝ်ၸွႆႈၵၼ်ၼၼ်ႉၼႃႇ ႁဝ်းၵႂႃႇတူၺ်းတူၺ်းလႄႈ ဢၼ်ၶႄႇၼင်ႇၵၼ် ၶဝ်လႅၼ်ၵၼ်ၵဝ်းၵၼ်ၵေႃႈ မီးတင်းၼမ်၊ ဢၼ်ၶႄႇၼင်ႇၵၼ် ဢဝ်ၵၼ်တၢႆၵေႃႈ မီးတင်းၼမ်။ ၶဝ်ၵေႃႈ ၸွႆႈတီႈၵိုင်ႇငၢမ်ႇၸွႆႈၵၼ်၊ ပေႃးဝႃႈဢမ်ႇၵိုင်ႇငၢမ်ႇၸွႆႈၼႆ ၶဝ်ၵေႃႈဢမ်ႇၸွႆႈၼေႃႈ။ တီႈၼႆႈၼႆႉ ၵေႃႉၼၼ်ႉၶႂ်ႈထၢမ်ၽတ်ႉၶႃႈမႃးႁိုဝ် ဢမ်ႇၼၼ်ၵေႃႈ ႁႂ်ႈၶႃႈၸွႆႈႁိုဝ်ၼႆ ၶႃႈဢမ်ႇႁူႉၼေႃႈ။ ယွၼ်ႉပိူဝ်ႈ ပၢႆးယူႇလီၶႃႈၵေႃႈ ဢမ်ႇပေႃးတဵမ်ထူၼ်ႈ ႁႂ်ႈပိူၼ်ႈထၢမ်မႃးႁင် ၶႃႈၵေႃႈဢမ်ႇတွပ်ႇ။ လၢတ်ႈတေႃႇၶႃႈမႃးၼႆၵေႃႈ ယွၼ်ႉပိူဝ်ႈ ၼႃႈၶႃႈၼႆႉ လူဝ်ႇ မၼ်းၼင်ႇလူမ်းမႆႈၼႆႉ ဢွၵ်ႇပဵၼ်ၵမ်းပဵၼ်ၵမ်း ပေႃးလၢတ်ႈၵႂၢမ်းၼႆ မၼ်းၼင်ႇ တေႃးသၸႂ်လမ် မၼ်းၼင်ႇလူမ်းၼႆႉ မၼ်းၶိုၼ်ႈပဵင်းပေႃးၸၢၵ်ႈၶႃႈ ၸိူဝ်းၼႆႉ ႁၼ်ၶဝ်ထၢမ်မႃးႁႂ်ႈၼႆၼေႃႈ။ ၵေႃႈတေတွပ်ႇပၼ်ဝႃႈ ၶိူဝ်းပိူၼ်ႈလႄႈၶိူဝ်းႁဝ်း ဢၼ်ၸွႆႈၵၼ်ၼႆႉၵေႃႈမီးယူႇ၊ ၶိူဝ်းႁဝ်းၸွႆႈလိူဝ်ပိူၼ်ႈၵေႃႈမီး၊ ၶိူဝ်းပိူၼ်ႈၸွႆႈလိူဝ်ႁဝ်းၵေႃႈမီးၼႆ။ ပိူၼ်ႈဢဝ်ၼမ်ႉၵတ်ႉ ဢၼ်ၵိုင်ႇငၢမ်ႇႁေၸွႆႈၵူၺ်းၼႆ။ သင်ဝႃႈၸဝ်ႈၵဝ်ႇမီးၼမ်ႉၵတ်ႉၼႆ ပုင်ႇတႅၵ်ႇ ၸဝ်ႈၵဝ်ႇသမ်ႉဢမ်ႇမေႃဝၢႆႈၼမ်ႉ၊ ၸဝ်ႈၵဝ်ႇသမ်ႉၶတ်းၸႂ်ဝၢႆႈ ႁႂ်ႈလႆႈ ႁႂ်ႈပိူၼ်ႈဢွၼ်ၸဝ်ႈၵဝ်ႇဝၢႆႈ တင်းတင်းတီႈၸဝ်ႈၵဝ်ႇဢမ်ႇမေႃဝၢႆႈၼမ်ႉၼႆၵေႃႈ ႁႂ်ႈပိူၼ်ႈဢုမ်ႈၸဝ်ႈၵဝ်ႇႁေၵႂႃႇၽၢႆႇပူၼ်ႉၼမ်ႉၼႃႇ မၼ်းပဵၼ်ၵႂႃႇဢမ်ႇလႆႈၼႆၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶႂ်ႈတွပ်ႇပၼ်ၶေႃႈၼႆႉၶႃႈၼေႃႈ။ ၶေႃႈမၢႆသွင်တႄႉၵေႃႈ တေတွပ်ႇပႃးၵႂႃႇၼၼ်ႉၼႃႇ။ ဢၼ်ၶႃႈၶတ်းၸႂ်ဝၢင်းသၢႆငၢၼ်း ဝၢင်းတူဝ်တႅၼ်းၼၼ်ႉၼႃႇ ၶႃႈၶႂ်ႈႁႂ်ႈလိၵ်ႈတႆး ၵႂၢမ်းတႆး ပိုၼ်ၽႄႈၵႂႃႇၼိူဝ်သူဝ်ႇသျႄႇမီႇတီႇယႃႇၶႃႈ။ ၶႃႈၶႂ်ႈႁႂ်ႈပီႈၼွင်ႉတႆး မေႃႁႃငိုၼ်းမိူၼ်ၶႃႈ၊ ၶႃႈၸင်ႇၶႂ်ႈဝၢင်းတူဝ်တႅၼ်းၵႂႃႇၼေႃႈ။ မၼ်းၸင်ႇၶလိပ်ႉဝီႇတီႇဢူဝ်ႇ ဢၼ်ၶႃႈႁဵတ်းလူင်း မၼ်းၸင်ႇၼင်ႇ သတိၵႃႇၼေႃႈ၊ သတိၵႃႇ ဢၼ်ၶႃႈႁဵတ်းလူင်း သတိၵႃႇၸိူဝ်းၼႆႉ ဢၼ်ပဵၼ်လိၵ်ႈတႆးၸိူဝ်းၼႆႉ ႁႂ်ႈမၼ်းပေႃးၽႄႈဢွၵ်ႇၵႂႃႇ ၵူႈတီႈၵူႈတၢင်းလႄႈၼႆ ၶႃႈၶတ်းၸႂ်ၶႂ်ႈဝၢင်းသၢႆငၢၼ်း၊ ၶႃႈၶႂ်ႈဢဝ်လိၵ်ႈတႆး ၵႂၢမ်းတႆးပဵၼ်ယႂ်ႇ၊ ယဝ်ႉၵေႃႈ ၶႂ်ႈႁႂ်ႈပီႈၼွင်ႉတႆး မေႃႁႃငိုၼ်းမိူၼ်ၶႃႈ။ မၼ်းၸင်ႇၶႃႈၼႆႉၵေႃႈ လႆႈမႃးယူႇမိူင်းထႆးႁေ ၵူၼ်းထႆးပၼ်တိုဝ်ႉတၢင်းၶႃႈ၊ ၶႃႈလႅတ်းမႃးဝၼ်းမိူဝ်ႈၼႆႉ။ ၽိူဝ်ႇၵူၼ်းထႆးပၼ်တိုဝ်ႉတၢင်းၶႃႈ ၽိူဝ်ႇၶႃႈဢွၵ်ႇမႃးလၢႆႉသူတ်း ဢွၵ်ႇမႃးလၢတ်ႈၵၢၼ်မိူင်းဢိတ်းဢွတ်းၼႆ ၵူၼ်းမိူင်းတႆးၵေႃႈ သမ်ႉပၼ်တိုဝ်ႉတၢင်းၶႃႈ ႁႂ်ႈလႆႈမႃးႁဵတ်းဝႃႇတီႇၶႃႈၼမ်ၼႆ ၶႃႈၵေႃႈၶတ်းၸႂ် ႁႂ်ႈပီႈၼွင်ႉတႆးမႃးပဵၼ်တူဝ်တႅၼ်းၶႃႈၼေႃႈ။ တႃႇတေလႆႈငိုၼ်းလိူၼ်ႁေသွၼ်ၵႂႃႇတႄႉ မၼ်းၵေႃႈမီးၼေႃႈ။ မၼ်းပၼ်ၵၼ်လႆႈ ၸွင်ႇႁဝ်းႁဵတ်းၵၢၼ်ၸိူင်ႉၼၼ်ၼႃႇ။ တေႃႇၼင်ႇပေႃးရိသတ်း လၢႆလၢႆပေႃးရိသတ်း တင်းလူမ်ႉလႆႈၼႆၵေႃႈ ယွၼ်ႉပိူဝ်ႈဢဝ်ၵူၼ်းၸိူဝ်းၼၼ်ႉမႃးသွၼ်ၵၢၼ် ႁႂ်ႈၽႂ်ၵူၼ်းၸိူဝ်းၼၼ်ႉႁူႉၵၢၼ် ႁႂ်ႈၶိုၼ်းပိုတ်ႇပေႃးရိသတ်းႁင်းၵူၺ်းၼႆ မၼ်းၸင်ႇၸဵင်ႇၸိူင်ႉၼႆ။ ၵမ်းၼႆႉ ပေႃးဝႃႈ ႁဝ်းဢဝ်တူဝ်တႅၼ်းမႃးၼႆ ပုင်ႇတႅၵ်ႈ ႁဝ်းဝႃႈပုင်ႇတႅၵ်ႈၸိုၼ်ႈႁၢၼ်ၼၼ်ႉလႄႈ ပဵၼ်တူဝ်တႅၼ်းၶႃႈ။ မၼ်းလႆႈၵူၼ်းမႃး 500 ၶႃႈၵေႃႈပၼ်ယိပ်းၵူၼ်း 500 တီႈမၼ်းႁႃလႆႈမႃး။ သင်ဝႃႈဝၼ်းၼိုင်ႈ မၼ်းၸႂ်လမ်ၶႃႈၵႂႃႇ မၼ်းၵႂႃႇတၢင်ႇတီႈၼႆ ၵူၼ်း 500 ၼၼ်ႉ တေၵႂႃႇၸွမ်းမၼ်းၵေႃႈ ၵတ်းတႄႉၵေႃႈ 400 ပၢႆၸိူင်ႉၼႆၶႃႈ။ ဢၼ် 100 ပၢႆ တိုၵ်ႉတေယူႇတီႈၶႃႈ။ ၵမ်းၼႆႉ သင်ဝႃႈယုၵ်ႉတူဝ်ယၢင်ႇ ၶႃႈဢဝ်ၸိုၼ်ႈႁၢၼ်ၼႆႉမႃးပဵၼ်တူဝ်တႅၼ်းၶႃႈႁဵတ်းၵႂႃႇၼႆ မၼ်းႁူႉလွင်ႈၶႃႈမူတ်းမူတ်း။ ၵူၼ်းၶႃႈမီးၵႃႈႁိုဝ် ၼၢႆးၼႃႈယႂ်ႇယႂ်ႇမီးၵႃႈႁိုဝ် မၼ်းႁူႉၼႃႇ။ ၶႃႈပၼ်ယိပ်းၵၢၼ်ၸိူင်ႉၼႆ မၼ်းတေဢဝ်ၵူၼ်းၶႃႈၵႂႃႇမူတ်းမူတ်းႁႃႉ။ ယဝ်ႉၵေႃႈ မိူၼ်တင်းပေႃးရိသတ်းႁင်းၵူၺ်းၼႆၼႃႇ။ ၼႆႉႁႂ်ႈပီႈၼွင်ႉၶဝ်လႆႈႁူႉၼေႃႈ။ ဢမ်ႇၼၼ်ၵေႃႈ ထၢမ်မႃးၵူတ်ႉႁိုဝ် ထၢမ်မႃးလႅတ်းႁိုဝ်ၼေႃႈ။ မၢင်ၸိူဝ်းၵေႃႈ ၵပ်းသိုပ်ႇမႃးဝႃႈ လုၵ်ႈၸၢႆးႁဝ်းယဝ်ႉ ပီ 2 ပီ 3 ၶႂ်ႈႁႂ်ႈႁဵတ်းတူဝ်တႅၼ်း သိူဝ်ၸိုၼ်ႈလၢႆး ၶႂ်ႈႁႂ်ႈမီးငိုၼ်းလိူၼ် ၸႃႉၵႂႃႇၸိူဝ်းၼၼ်ႉၼႃႇ။ ၼၼ်ႉႁဝ်းၶႃႈဢမ်ႇႁပ်ႉ။ ယွၼ်ႉပိူဝ်ႈသင်ၼႆ မိူၼ်ၼင်ႇၶႃႈၼႆႉ ပေႃးၶႃႈပဵၼ်ၵူၼ်းထႆးၼႆႉ 100% ၼႆၵွၼ်ႇၼႃႇ ၶႃႈၼႆႉ သႃမၢတ်ႈပိုတ်ႇပေႃးရိသတ်းႁင်းၵူၺ်းလႆႈၵွၼ်ႇၶႃႈၼႃႇ။ ၵူၺ်းၵႃႈ တီႈၶႃႈဢမ်ႇၵႂႃႇပိုတ်ႇၼႆႉ ယွၼ်ႉပိူဝ်ႈသင် ဢမ်ႇၶၢမ်ႈၼႃႈၶၢမ်ႈတႃၸဝ်ႈၼၢႆး။ ၸဝ်ႈၼၢႆးၶႃႈၵေႃႈ ပဵၼ်ၵူၼ်းယႂ်ႇၵူၼ်းတူဝ် ပေႃးဝႃႈၶႃႈၶၢမ်ႈၼႃႈၶၢမ်ႈတႃၵႂႃႇၼႆ ၶႃႈၵေႃႈတေဢမ်ႇယူႇလႆႈ ၸႃႉၵႂႃႇၸိူဝ်းၼၼ်ႉၼႃႇ။ ၵႃႈလႆႈပႆၸွမ်းႁွႆးတိၼ်ပိူၼ်ႈ ယၢင်ႈၸွမ်းလင်ပိူၼ်ႈ ၸႃႉၵႂႃႇၸိူဝ်းၼၼ်ႉ။ ယွၼ်းဢဝ်ဝီႇတီႇဢူဝ်ႇၼႆႉႁေ ၽၢၵ်ႇလၢတ်ႈၼႄပီႈတီႈၵႆၼွင်ႉတီႈၸမ် တွၼ်ႈတႃႇၵူၼ်းတင်းၼမ်ၶႃႈၼေႃႈ။ မႂ်ႇသုင်ၶႃႈ ပၢႆႉပၢႆး။